တင်းသဵင်ႈၶႃႈၼေႃႈ။ မိူဝ်ႈၼႆႉၶႃႈႁၼ်လၢႆးသႂ်ႇၾွၼ်ႉထႅင်ႈ လၢႆးၼိုင်ႈယူႇၶႃႈၼေႃႈ။ ဢၼ်ၼႆႉတႄႉ ၵေႃႈတွင်ႈလုတ်းၶိူင်ႈၶႃႈၼေႃႈ။ ယဝ်ႉၵေႃႈပဵၼ်ထႅင်ႈလၢႆးၼိုင်ႈၶႃႈ။ ၶႃႈဝူၼ်ႉဝႃႈ ဢႅၼ်ႇတရွႆႉၵူႈၶိူင်ႈၼႆႉ တေသႂ်ႇၸိူင်ႉၼႆလႆႈယူႇၶႃႈၼေႃႈ။ ၶိူင်ႈဢၼ်တီႈသႂ်ႇယၢပ်ႇယၢပ်ႇမၼ်းၼၼ်ႉၵေႃႈ သမ်ႉတူၺ်းၶႃႈၼေႃႈ။ ပေႃးဝႃႈ ရပူပ်ႇၶွင်မၼ်းမိူၼ်သမ်ႇသုင်းၼႆတႄႉ သႂ်ႇၸိူင်ႉၼႆလႆႈၶႃႈၼေႃႈ။ ၶႃႈၶဝ်ႈၵႂႃႇႁၼ်ၼႂ်းဝႅပ်ႉသၢႆႉဢင်းၵိတ်ႉၶဝ်ဢၼ်ၼိုင်ႈ ၶဝ်ၸႂ်ႉႁဵတ်းၼႆၶႃႈၼေႃႈ။ တူဝ်ၼႆႉႁူႉၸၵ်းၵၼ်ယူႇၶႃႈၼေႃႈ။ ဢၼ်တီႈယၢမ်ႈဢဝ်ၾွၼ်ႉ ဢၼ်တီႈယၢမ်ႈႁဵတ်းၼႄၵမ်းပူၼ်ႉၼၼ်ႉၶႃႈၼေႃႈ။ ဢဝ်ၾွၼ်ႉၸေႃႇၵီႇဢွၵ်ႇၼႂ်းၶိူင်ႈသမ်ႇသုင်းၶႃႈၼေႃႈ။ ၸႂ်ႉတူဝ်ၼႆႉၶႃႈၼေႃႈ။ ဢၼ်တီႈတေလူင်းၾွၼ်ႉတေႃႈလဵဝ်ၼႆႉၵေႃႈ ၶႃႈတေၸႂ်ႉတူဝ်ၼႆႉၶႃႈ။ ၵူၺ်းၵႃႈ ၶႃႈတိတ်းတင်ႈလွင်းထူးပွၵ်ႉယဝ်ႉလႄႈ မၼ်းၸပ်းမႃး ၸိုဝ်ႈမၼ်းဝႃႈ ရူတ်ႉပရဝ်းသိူဝ်ႇၼႆၶႃႈၼေႃႈ။ မိူၼ်ၵၼ်တင်း ဢၼ်မိူဝ်ႈၵႆႈၼၼ်ႉၶႃႈၼႃႇ။ မိူၼ်ၵၼ်ၶႃႈ လၢႆးမၼ်း ၶဝ်ႈၵႂႃႇၼႂ်းၼႆႉၶႃႈၼေႃႈ။ ၶဝ်ႈမႃးၼႂ်းၼႆႉၶႃႈၼေႃႈ။ ၶဝ်ႈမႃးၼႂ်းၼႆႉ ၶဝ်ႈမႃးတီႈသိတ်ႉသတႅမ်ႇ လႄႈ ၶဝ်ႈမႃးတီႈၾွၼ်ႉၼႆႉၶႃႈ။ မိူၼ်ၼင်ႇဝႃႈ ႁဝ်းတေဢဝ်ၾွၼ်ႉတူဝ်လႂ်တူဝ်ၼိုင်ႈ ဢွၵ်ႇပႅတ်ႈသေ ႁဝ်းၵေႃႈ ဢဝ်ၾွၼ်ႉတႆးၼၼ်ႉ မႃးတႅၼ်းတၢင်မၼ်း သႂ်ႇၸိုဝ်ႈမၼ်း မိူၼ်မိူၼ်ၵၼ်ၼႆၶႃႈၼေႃႈ။ ၶဝ်လၢတ်ႈမႃးတီႈၼႂ်းဝႅပ်ႉသၢႆႉၼႂ်းၼၼ်ႉၶႃႈၼႃႇ။ ၶႃႈမႃးသၢမ်းတူၺ်းယဝ်ႉၵေႃႈ လႆႈတႄႉၶႃႈၼေႃႈ။ မိူၼ်ၼင်ႇဝႃႈ ၶႃႈတေဢဝ်ဢွၵ်ႇ သမ်ႇသုင်း တူဝ်ၼႆႉၶႃႈၼေႃႈ၊ ၶႃႈတေဢဝ်ဢွၵ်ႇၶႃႈ။ ၵူတ်းသႂ်ႇၵမ်းၼိုင်ႈယဝ်ႉၵေႃႈ ယၢႆႉၶႃႈၼႃႇ၊ ယၢႆႉ ၵၢပ်ႈမႃးဝႆႉၼႂ်း SD ၵၢတ်ႉၶႃႈ။ မႃးဝႆႉၼႂ်းၼႆႉၶႃႈၼေႃႈ။ ယဝ်ႉၵေႃႈ မႃးသႂ်ႇၾွၼ်ႉ ၶႃႈဢဝ်ၾွၼ်ႉၼႂ်းၶွမ်းဢွၵ်ႇမႃးၶႃႈၼေႃႈ မိူဝ်ႈၵီႈၼေႃႈ။ မႃးသႂ်ႇၾွၼ်ႉတူဝ်ၼႆႉ ပဵၼ်ၸိုဝ်ႈမၼ်းၶႃႈၼေႃႈ။ ဢဝ်ၾွၼ်ႉတႆးႁဝ်း သႂ်ႇပဵၼ်ၸိုဝ်ႈမၼ်းၶႃႈၼေႃႈ။ ၸိုဝ်ႈယဝ်ႉၵေႃႈ ၶိုၼ်းဢွၵ်ႇမႃးၶိုၼ်းၶႃႈၼေႃႈ။ ၶိုၼ်းဢွၵ်ႇမႃးၶိုၼ်းယဝ်ႉၵေႃႈ မႄးၶဝ်ႈမႂ်ႇၶႃႈၼႃႇ။ ပေႃးဢမ်ႇၼၼ် မၼ်းတေႁၢႆ မိူၼ်ၸိူင်ႉမိူဝ်ႈၵႆႈၶႃႈ။ မႄးၶဝ်ႈတူၺ်းၾၢႆႇတီႈဢၼ်မႂ်ႇႁဝ်းမိူဝ်ႈၵႆႈၶႃႈၼေႃႈ။ ပဵၼ်ဢၼ်ၼႆႉၶႃႈၼေႃႈ။ မိူဝ်ႈၵႆႈၼၼ်ႉၶႃႈ ပဵၼ်ဢၼ်ၼႆႉၶႃႈၼေႃႈ။ ဢဝ်ၾွၼ်ႉတႆး ပဵၼ်ဢၼ်ၼႆႉယဝ်ႉၵေႃႈ ၶွပ်ႉပီႇ ၶဝ်ႈၵႂႃႇဝႆႉၼႂ်းသိတ်ႉသတႅမ်ႇၶႃႈၼေႃႈ။ ၶဝ်ႈၵႂႃႇဝႆႉၼႂ်းၾွၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ မၼ်းၵေႃႈၶႂ်ႈမၢႆၵႂၢမ်းဝႃႈ ဢဝ်ၾွၼ်ႉတႆးႁဝ်းသေ ယဝ်ႉၵေႃႈ ပိၼ်ႇပဵၼ်ၸိုဝ်ႈဢၼ်လႂ်ဢၼ်ၼိုင်ႈ ယဝ်ႉၵေႃႈ မႃးဝၢင်းဝႆႉၶိုၼ်းၼႂ်းသိတ်ႉသတႅမ်ႇၼႆၶႃႈၼေႃႈ။ မိူၼ်ၼင်ႇဝႃႈ ႁဝ်းဢမ်ႇလႆႈၸႂ်ႉၾွၼ်ႉထႆး ႁဝ်းၵေႃႈဢဝ်ၾွၼ်ႉထႆးဢွၵ်ႇပႅတ်ႈ ယဝ်ႉၵေႃႈ ဢဝ်ၾွၼ်ႉတႆးၶဝ်ႈမႃး ယဝ်ႉၵေႃႈ မႃးပိၼ်ႇပဵၼ်ၸိုဝ်ႈၾွၼ်ႉထႆးၸိူင်ႉၼႆၶႃႈ။ ဢၼ်ၼႆႉၶႃႈ ပိၼ်ႇပဵၼ်ၸိုဝ်ႈၾွၼ်ႉတၢင်ႇဢၼ်ၶႃႈၼေႃႈ။ ဢဝ်ၾွၼ်ႉတႆး ယဝ်ႉၵေႃႈ မႃးသႂ်ႇပဵၼ်ၸိုဝ်ႈၾွၼ်ႉတၢင်ႇဢၼ် ယဝ်ႉမႃးဝႆႉၼႂ်းၼႆႉၶႃႈၼေႃႈ။ မၼ်းတေပဵၼ်ၸိုဝ်ႈၾွၼ်ႉတၢင်ႇဢၼ်ဝႆႉယူႇၶႃႈ။ ယဝ်ႉၵေႃႈ ပိုတ်ႇပိတ်းၶိူင်ႈၶႃႈၼေႃႈ။ ရီႇသတၢတ်ႉၶႃႈၼေႃႈ။ ဢေႃႈၶႃႈ ႁဵတ်းၸိူင်ႉၼႆဝႆႉၶႃႈၼေႃႈ။